ၼွင်ႉၼႆႉဝႆႉႁၢင်ႈလီၽၢင်လီ တွၼ်းသေၼၢင်းၽီသၢမ်သၢဝ် ၶဝ်သေသၢႆလိူၼ်လႅင်းပိူင် ပေႃးပဵၼ်ၼၢင်းယိင်းၼႂ်းမိူင်း ၼႂ်းယႃႇၵေႃႉၼိုင်ႈ တႅၵ်ႇငၢမ်ႇတၢၼ်ႇ ၶိုတ်းလႆႈတင်းသူ ၼႃႈဝၼ်းၶဝ်ႈပွၼ်ႇလွတ်ႈၵေႃႇသၢင်ႈတေႃႇဝႆႉ ဢမ်ႇတၢပ်ႈမီးထပ်းတႃမုၼ်သႂ် ထႅင်ႈထုၵ်ႇထူႇ ပႆပီႈလွင်ႈမုင်ႈလႄႈ တီႈသေတီႈၼႆႈ ဢမ်ႇႁၼ်မီး ၼႆႉႁၼ်မီး ၼွင်ႉၼႆႉဝႆႉဢၢပ်ႈၵိုင်ႇႁေႃသွင်ႇလႄႇသႃႇ ပမႃႇတူႇပုမ်ႇယိူင်ႈ တၢင်းသႂ်ႇၼၢင်း တပႅင်ႇတႅင်ႇသဝ်း သင်ႇႁေႃထီး သႂ်ႇပီႈမီးသၽေႃး ပီႈယေႃးမဵတ်ႉတႃႇယႂ်ႇ သင်ၵေႃႈၶႃႈမိူဝ်းႁပ်ႉတၢင်းသူၼႆဢေႃႈၼေႃႈ။ ပီႈၸိုင်ႇၵွမ်ႈပေႃးမီးသေတီႈ တၢင်းပဵင်းဝၼ်းလႅင်း လၵ်းလွမ်ႁၵ်ႉဢဵၼ်လူး။ ယၢမ်းမိူဝ်ႈလိူၵ်ႈၶိင်ႇတိင်ႇပျႃႇ ၼၢႆးႁႃၼမ်ႉမွၵ်ႇၵုမ်ႇသုမ်ႇ ၵမ်းလူင်ပူႇ သူဢိူဝ်ႈ သူဢိူဝ်ႈ သၢႆသဵၼ်ႈၸႂ်ပီႈတိတ်း ၶိတ်းၸွႆး ႁွႆႈၸပ်းမႅၼ်ႈသူယဝ်ႉၼွၼ်း ၵေႃႈႁဝ်းမဝ်ႇပိူင်လပ်း ၼႄပိူင်လပ်း ၼိုင်ႈဝၼ်းၼိုင်ႈမႆႈ ၼိုင်ႈၶႆႈၼိုင်ႈၶႅၼ် ၼႃႇမႃးထႃႈႁၢင်ႈ ပေႃးၸူၵ်းၵႅၼ်ႇ လႅၼ်ႈၸဵပ်းပွင်ႇ ထိုင်တီႈၼႂ်းတပ်း သပ်းမႅၼ်ႈမဵဝ်း သိၵ်ႉတသႃႇယေႃးၵႃႇ မႃႇၼႃႇ သႂ်ႇသိၵ်ႉၸေႃး ႁၢင်ႈပေႃးၶႂ်ႈသပ်းယွင်ႈ သပ်းၶေႃႈသပ်းယွမ်း တီႈၼႆႈၼေႃႈ။ ၼွင်ႉပီႈမီးသႅင်ၼမ်ၶမ်း ပေႃးၸေႃႇလဝ်ႈပဵဝ်ၵွမ်ႈ ပေႃးလႆႈသဝ်းယူႇၵႆမုင်ႈတူၺ်းလွၼ်ႉ။ မၢင်ပွၵ်ႈၵူၺ်း လႆႈငွၼ်းလဵၼ်ႈသွၼ်း သဵၼ်ႈတၢင်းဢၢင်ႈၵိူဝ်ၶမိူဝ်း လႄႈ ၸူႇၼၢင်း ဢိူဝ်ႈ ၸူႇၼၢင်း။ ပီႈယၢင်ႇမိူဝ်းၵႂႃႇလၢတ်ႈဢွၵ်ႇ မွၵ်ႇၼႄလွင်ႈတၢင်းႁၵ်ႉၶဝ် ပီႈမီးတီႈသူၼွင်ႉ ၶွင်ၼွင်ႉၶမ်း သမ်ႉမီးသူၸူဝ်ႈ ဢွၼ်တွႆႇႁူမ်ႈၽႃၶၢင်ႈ။ တၢင်းတီႈၼႂ်းတၵုၼ်သမ်ႇသရႃႇ တေၵႂႃႇႁဵတ်းၸိူဝ်ႉႁႂ်ႈ ပေႃးလႆႈသူၼွင်ႉၵူၼ်းလီလႃႇၼႆသေၼေႃႈ။ သၢၼ်ၼႆႉဝႆႉ ပီႈၸဝ်ႈၽၢၼ်သေ ဢုၵ်ႉၸႃႇပိၺ်ႇၺႃႇ ၸုင်ၽုင်ၽၢင်ၵႂၢင်ႈ သၢင်ႈဢၢႆႈၼင်ႇဝႃႈ သၽ်ႁူၺ်ႈယူႇလူၺ်ႈသတ်း ထိူၼ်ႇၸိူဝ်းပေႃႈလိင်းမီး။ ၵွပ်ႈႁဝ်း ပီႈပဵၼ်လုၵ်ႈတႆး ၼွၵ်ႈတႆး ပၢင်ၵၢၼ်ၸေႇၽၢၼ် လဵၼ်ႈသၢင်ႈလႄႈ ပီႈၸိုင်ႁၵ်ႉယူႇႁူမ်ႈသၢင်ႈ လၢတ်ႈၵႂၢမ်းလွင်ႈႁၵ်ႉလွင်ႈပႅင်း တေႃႇသူၼွင်ႉၶမ်းသေ တေလႆႈလွမ်ႁၵ်ႉသူၼွင်ႉၶမ်းယူႇ တႃႇသေႇတၢင်းႁၵ်ႉဢမ်ႇသေႇ တေလႆႈသိမ်းဝႆႉၼႂ်းၸႂ် တေလႆႈသိမ်းဝႆႉၼႂ်းၸႂ်ၼႆဢေႃႈၼေႃႈ။ ၸေႃႇၼမ်ႇလႆႈပႃႇတူဝ် လႃႈၽူဝ်တိူဝ်ႉပႃႈမေး ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိူဝ်ႈလႆ မႆလုတ်ႈၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယႄႇလဵဝ်ယႄႇၶႅၼ်ႇမၼ်ႈ ၸၢႆႇၽူဝ်ႉၸၢႆႇၽႃႉ ၵႃႈဢမ်ႇတွၼ်ႈလိူဝ် ၸၢႆႇၽူဝ်ႉၸၢႆႇၽႃႉ ၵႃႈမျၢတ်ႈၵေႃႈ ဢလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈၾဵတ်ႉပုၵ်ႉ တႆးၵေႃႉတႆးသေ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈပႃး ပီႈၼွင်ႉဢမျႃး တၢင်းယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်သေလႄႈ မဝ်ႇၵႃႈ ၵဵဝ်ႇၸႃးၼင်ႇႁိုဝ် ပီႈၼွင်ႉဢမျၢတ်ႈ လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၽႆးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈ လုၵ်ႈလၢၼ်ပီႈၼွင်ႉတႆး တေမေႃဢေႃႈမေႃၶႃႈ မေႃၵူဝ်မေႃယမ် မေႃၼပ်ႉယမ် ၵူဝ်းၵွႆႇတေႃႇ ၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး တင်းၵဵဝ်ႇၸႃးပီႈၼွင်ႉတႆး ၼင်ႇႁိုဝ်တေဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တင်းၵဵဝ်ႇၸႃးလုၵ်ႈလၢၼ်ပီႈၼွင်ႉတႆး တီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႇ ၸွမ်းႁုပ်ႈၸွမ်းသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉ လႆႈၸၢမ်ႇ လႆႈႁပ်ႉၶၢမ်ႇ လႆႈႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵွပ်ႈပိူဝ်ႈသႅင်ၽႆးမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ပီႈၼွင်ႉတႆး ၵဵဝ်ႇၸႃးၽၢၵ်ႇတွၼ်ႈ ယိပ်းယိုၼ်ႈသူင်ႇထိုင် ၵူႈတီႈၵူႈတၢင်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်ဟာ ယုံစားခဲ့ရရင် ဒါမျိုး မဖြစ်သင့်ပါ။ ရင်နှစ်ဖွယ် ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြပုံရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူဆဲမှု အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ တစ်မျိုးနဲ့ဝေချင်။ ရှင်သခင် ဒါကို ချီးမြှင့်ပေးပါ။ ဢၼ်မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင် ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃ ၸၢႆးမႂ်းလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉ ၵႂၢမ်းဢွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းၶပ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢၼ်မီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈၸႂ်ဢွၼ်ႇၼမ်။ ပီႈမႂ်းတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင် လၢႆပိၼ်ႇလၢႆပၢႆ ႁူႉပၢႆမေႃ ပၢႆႁူႉပၢႆႁၼ် တေႃႇၵၼ်လႆႈၶႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ ၶၢႆႉၼႃႈၵၢၼ်မႂ်ႇ ပေႃႈၸေးလေး၊ ၶၢႆႉတီႈယူႇမႂ်ႇ ပေႃႈၸေးလေး။ မႃးယူႇတၢင်းၼႆႉ တေၵႂႃႇပုၵ်ႈၸေႃႇလႆႈတီႈလႂ် ႁႂ်ႈမၼ်းၸမ် ၼင်ႇႁိုဝ်တေလႆႈၵူဝ်းၵႆႇၶွင်တႄႉတႄႉဢေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈဢေႃႈ ပေႃႈၸေးလေး။ ဢူဝ်ႈ တေၵႂႃႇပုၵ်ႈၸေႃႇတီႈၼၼ်ႈ ၸွင်ႇၵိုတ်းၼမ်ဢေႃႈ၊ တေဢဝ် 20 ၸုမ်ႇ တေဢဝ်တိူၵ်ႈဢေႃႈ ပေႃႈၸေးလေး။ ပွင်ႇၸႅင်ႈလႅင်းပၼ်လႆႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင် ပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ႇပေႃႈၸေးလေးပၢၼ်ၵဝ်ႇလႆႈၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ႁူပ်ႉထူပ်းယၢမ်းမိူဝ်ႈၼႆႉ ၼင်ႇတီႈလႆႈတုၵ်းယွၼ်းၵၼ်မႃးလၢႆဝၼ်း ၶႂ်ႈလႆႈထွမ်ႇၼမ်ႉၵႂၢမ်း ပေႃႈထဝ်ႈလွၼ်ႉမွၼ်းဢေႃႈ။ ၼႆႉပိူၼ်ႈပဵၼ်ၸုပ်ႈလဵဝ်ၵၼ်ၶႃႈ။ တုၵ်းယွၼ်းမႃးလၢႆဝၼ်း လေႃႇမုၼ်တူၼ်ၸႂ်ပၼ်ယဝ်ႉမဝ်ႇၵႃႈ ၵဵဝ်ႇၸႃး ဢဝ်လၢႆးႁႆႈၵွင်မွင်းတႆး လေႃႇမုၼ်တူၼ်ၸႂ်ပၼ်ပႃးသေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပိူၼ်ႈႁွင်ႉပဵၼ်သွင်ၽႃႇသႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵႂၢမ်းတႆးႁဝ်း ပိူၼ်ႈၵေႃႈႁွင်ႉဝႃႈ ဢမ်ႇထၢင်ႇလႆႈႁၼ်ၵၼ်ထႅင်ႈၶႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်မၢဝ်ႇသၢဝ် ဢၼ်ဝႃႈၼၼ်ႉ ပိူၼ်ႈမီးပွႆးမီးလၢမ်းၼေႃႈ။ လူဝ်ႇလူဝ်ႇ ပိူၼ်ႈမီးပွႆးပၢင်ၶႅၵ်ႇၵေႃႈယဝ်ႉ၊ ပွႆးၶိုၼ်ႈႁိူၼ်းမႂ်ႇၵေႃႈယဝ်ႉ၊ ပွႆးၶဝ်ႈဝႃႇဢွၵ်ႇဝႃႇ လိူၼ် 5 လိူၼ် 11 ၵေႃႈယဝ်ႉ၊ ၸႃႉၸိူဝ်းၼႆႉၶႃႈ။ ၵႄႈၵၢင်ပၢင်ပွႆး ပွႆးသွၼ်းၼမ်ႉၵေႃႈယဝ်ႉ၊ ၸႃႉၸိူဝ်းၼႆႉၶႃႈ။ ဢမ်ႇဝႃႈပွႆးၶၢမ်ႇသၢင်ႇၶၢမ်ႇၸၢင်းၵေႃႈယဝ်ႉ၊ ပွႆးသၢင်ႇလွင်း ၸႃႉၸိူဝ်းၼႆႉ မၢဝ်ႇသၢဝ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ၵျွင်းတႂ်ႈၵျွင်းၼိူဝ် တၵႃႇဝၢၼ်ႈတႂ်ႈဝၢၼ်ႈၼိူဝ် ပိူၼ်ႈႁူပ်ႉထူပ်းၺႃးၵၼ်လူး။ ၵူၼ်းႁဝ်းထုၵ်ႇႁူမႅၼ်ႈၸႂ်ၵၼ် တေဝတႃႇ သြႃႇသမႃး ၽီၼိူဝ်ႁူဝ် ႁေႃးၵၼ်မႃးၺႃးၵၼ် ၸူဝ်ႈၵႅပ်ႉၸူဝ်ႈၵမ်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းမႃး ၼၢင်းယိင်းၽူႈလၵ်းလႅမ် ပိူၼ်ႈၵေႃႈၶတ်းၸႂ်ၵဵဝ်ႇၸႃး တႃႇတီႈတေႁူပ်ႉထူပ်းၺႃး ၵေႃႉႁၵ်ႉတီႈပဵၼ်ၸၢႆးတီႈလီၵေႃႈ ပိူၼ်ႈၵေႃႈမုင်ႈႁၼ် မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼေႃႈ။ ဢဝ်ၵေႃႉၼႆႉမႃးပဵၼ်ၽူဝ် ၸွင်ႇတေပႃးဢဝ်ၼႃႈႁိူၼ်းၶိုၼ်ႈယႂ်ႇ ၸွင်ႇမၼ်းတေထုပ်ႉပေႃႉႁႅမ်ငႅၼ်းတေႃႇၵဝ်ၼေႃႈ ၼၼ်ႉလူး။ ၼၢင်းယိင်းၸိူဝ်ႉၸၢတ်ႈပိူၼ်ႈလႅၵ်ႈလၵ်းလႅမ် ပိူၼ်ႈၵေႃႈသွၼ်ႈတွၵ်ႇဝူၼ်ႉတွၵ်ႇ ပႃႈၼႃႈပႃႈလင်သေလႄႈ ပိူၼ်ႈၵေႃႈၸွင်ႇၵွႆတႅပ်းတတ်းၸႂ် ဝႆႉၸူႉၵၼ်ၸၢမ်းတူၺ်း ၼႂ်းႁူဝ်လိူၼ်ၼႂ်းႁူဝ်ပီဝႃႈ ၵူၼ်းၵေႃႉၼႆႉ ဢၵျၢင်ႉၸွင်ႇမိုၵ်ႉၸွင်ႇၵျၢမ်း ၸွင်ႇသူႇယႃၵိၼ်လဝ်ႈ ၸွင်ႇႁူႉၸၵ်းၼပ်ႉယမ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၼၼ်ႉလူး။ ပိူၼ်ႈလိူၵ်ႈတူၺ်းၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈဝွၵ်းပဵၼ်လင်ႇၵႃႇၵပျႃႇဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပဵၼ်ၵႂၢမ်းတႆးပၢၼ်မႂ်ႇ ဢမ်ႇထၢင်ႇလႆႈႁၼ်ၵၼ်ထႅင်ႈယဝ်ႉဝႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၵူၼ်းၸၢႆးၵေႃႉၼႆႉ ၸႂ်လဵၵ်ႉၶေႃးၶူမ်ၶႃႈ။ ႁၼ်ၼၢင်းယိင်းထႅင်ႈၵေႃႉၼိုင်ႈ ပိူၼ်ႈၵႂႃႇၸွမ်းၵေႃႉတီႈပိူၼ်ႈမီးႁၢင်ႈၽၢင်တၢင်းႁၢင်ႈလီလီသေႁဝ်းလႄႈ တၢင်းပဵၼ်ယူႇ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ပိတ်ႉၸေးပိူၼ်ႈၵေႃႈ မီးၼမ်လိူင်ႇၼႃႇ ၼၼ်ႉလူး။ မၼ်းၵေႃႈဢမ်ႇထၢင်ႇတေလႆႈၺႃးၵၼ်ထႅင်ႈယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လေႃႇမုၼ်တူၼ်ၸႂ်ပၼ် ပၼ်ႁႅင်းၸႂ်တေႃႇလုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆးပိင်ႇၺႃႇ တၢင်းႁူႉတၢင်းမေႃ ၶုၵ်းၶူၼ်ႉဝူၼ်ႉ သွၼ်ႇတွၵ်ႇၼပ်ႉတွၵ်ႇ ပႃႈၼႃႈပႃႈလင်ၶႃႈ ဢမ်ႇၵႂၢင်ႈၵႂၢင်ႈၵႂႃႇၵႃႈ ဢမ်ႇသမ်ႇဢမ်ႇၵျႂႃႇတေႃႇၵၼ် ၼႂ်းမိူင်းၶူင်းၵၢင် ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ႁႂ်ႈပီႈၼွင်ႉတႆး တဝ်ၵူမ်ႈတဝ်ဢုင် ပိတ်ႉၽုၼ်ႇမုၵ်ႉလဵၼ်ႈ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပဵၼ်ၵူၼ်းပႅတ်ႉလၢႆ ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ၵႂႃႇပဵၼ်ဝၼ်းဝၼ်း ဢမ်ႇၶႂ်ႈမၼ်းပဵၼ်ၶႃႈ။ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ ၼင်ႇႁိုဝ်တူဝ်လဵၵ်ႉတေမီးတီႈၼင်ႈ တီႈၵွၼ်း တီႈၼွၼ်း တီႈယူႇ တီႈၵူႈတီႈၵွၼ်း ပၢၼ်ၵူၼ်းႁဝ်း ဢမ်ႇလႆႈတုၵ်ႉလႆႈယွၼ်း ဢမ်ႇလႆႈၸွၼ်ပီႈၸွၼ်ၼွင်ႉ ၸေႇတၼႃႇပဵၼ်ၼင်ႇၼႆၶႃႈ။ ႁႂ်ႈပီႈၼွင်ႉတႆး မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႂႃႇဝၼ်းတႃႇမိူဝ်းၼႃႈၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးပဵၼ်ၵျႃႇသပတေးဢေႃႈၼေႃႈ။ ဝၼ်းၵျႃႇသပတေး ဝၼ်းၽတ်း တီႈ 28 ၼႂ်းလိူၼ်ႁူဝ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃးပဵၼ်လိူၼ် 7 မႂ်ႇၶိုၼ်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 7 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇဢေႃႈ။ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်ယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ သွၼ်ၼပ်ႉတွၵ်ႇယဝ်ႉ ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈၵႂႃႇ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ပိူၼ်ႈၵေႃႈတေလႄႇၵၼ်ငိူင်ႉဝႄႈ ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 7 ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်းၼႆၵေႃႈ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ၵူႈလိူၼ်လိူၼ်ၶႃႈ။ မိူၼ်ၼင်ႇလိူၼ် 7 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼႆၵေႃႈ ပဵၼ်ဝၼ်းလိူၼ်မူၼ်း ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅင်ႈလႆႈ တေလီတေမျၢတ်ႈ တေၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ ပၢႆဢမ်ႇပေႃး။ လႄႈလူဝ်ႇ ပီၼႆႉ လိူၼ် 7 မူၼ်း ႁူပ်ႉထူပ်းၺႃး ဝၼ်းဝိသႃၶပုၵ်ႉၸေႃႇ ၵူႈၵူၼ်းဝူၼ်ႉ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ပုတ်ႉထသႃႇသၼႃႇ ပဵၼ်ဝၼ်းတီႈၵူႈၵူၼ်းဝူၼ်ႉထိုင် ၽြႃးပဵၼ်ၸဝ်ႈႁဝ်းၶႃႈ တီႈလႆႈၵိူတ်ႇဢွၵ်ႇတွင်ႉမႄႈ တေသၼ်ထေႇ ၼႂ်းမိူင်းၶူင်းၵၢင် ယဝ်ႉၵေႃႈ ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ၊ ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇ။ ပီၼႆႉ ပိူၼ်ႈတေလႆႈယုၵ်ႉယွင်ႈမႃးယူႇ ၼႂ်းလိူၼ် 7 မူၼ်း ပိူၼ်ႈႁွင်ႉဝႃႈ ဝိသႃၶပုၵ်ႉၸေႃႇ ၵေႃႈႁႂ်ႈၵိူတ်ႇတၢင်းလီ ၵေႃႉတီႈလႆႈသူးတွင်းထိုင် တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူပ်ႉထူပ်းၺႃး လိူၼ် 7 မူၼ်း ၼႂ်းပီၼႆႉ။ ၵွပ်ႈပိူဝ်ႈပီၼႆႉ ပဵၼ်ပီဝႃႇထ ပဵၼ်တုတိယဝႃႇ လိူၼ် 8 2 ႁူၺ်ႇ တေၶဝ်ႈဝႃႇၼႂ်းလိူၼ် 8 မူၼ်း ႁူၺ်ႇတီႈ 2 ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးပီလႂ်ပဵၼ်ပထမဝႃႇ လိူၼ် 8 ႁူၺ်ႇလဵဝ် ၶဝ်ႈဝႃႇၼႂ်းလိူၼ် 8 မူၼ်း ႁူၺ်ႇလဵဝ်ၼႆၵေႃႈ ဝၼ်းဝိသႃၶပုၵ်ႉၸေႃႇ ဝၼ်းၵိူတ်ႇ ဝၼ်းဢွင်ႇ ဝၼ်းလွၼ်ႇ ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တေလႆႈမႃးႁူပ်ႉထူပ်းၺႃး ဝၼ်းလိူၼ် 6 မူၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူႈၵႆႉတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၼႂ်းဝၼ်းလိူၼ် 7 မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 31 ၶႃႈ။ ၸိူဝ်းၸႃႉပထၼႃႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေသူးတွင်းထိုင် ၵူႈၵႆႉ ၽႆးၸပ်းတဵၼ်းတႆႈ ၼင်ႇႁိုဝ်တေလႆႈ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး ၼင်ႇႁိုဝ်ၽူဝ်မေး တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းၶမ်း တီႈမၼ်းၼမ်လိူင်ႇၵႂႃႇၼႃႈ ၵူႈၵႆႉ ၽႆးၸပ်းတဵၼ်း လႆႈလီၼႃႇၶႃႈ။ ၸၼေႇ ဝၼ်းသဝ် တီႈ 30 ၼႂ်းဝၼ်းၽိတ်ႈ လိူၼ် 7 မႂ်ႇ ၶိုၼ်ႈ 14 ၶမ်ႈ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇၵူၼ်းတၼင်းၼူၺ်ႇ တၼင်းလႃႇလူး တေတႆႈတဵၼ်းၼႂ်းလိူၼ် 7 ၸွင်ႇလႆႈ လီၵူႈၵႆႉတႆႈၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ၶႅၼ်းတေႃႈႁႂ်ႈၵႂႃႇပုၵ်ႉၸေႃႇၶွင်တႄႉတႄႉမႃး ၵူႈၵႆႉ ၽႆးၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ တီႈတေမျႃႉထွၵ်ႈမျွၵ်ႈပၼ်ႁဝ်း ႁဝ်းၶႃႈတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ မိူၼ်ၼင်ႇၼႂ်းသုၵ်ႈသိုၵ်းပိုၼ်းၶႃႈ လႆႈတႅမ်ႈတၢင်ႇၸိုဝ်ႈဝႆႉယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ်လူး။ ၵၢင်ႇၼႆႉ ပေႃးႁဝ်းၶႃႈ ပိုတ်းၼူၵ်ႉ ပိုတ်းၼူ ပိုတ်းမၢၵ်ႇမႆႉ မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ၵၢင်ႇၼႆႉ ပေႃးႁဝ်းလႆႈပိုတ်းၶိုၼ်ႈၼိူဝ်ၵၢင်ႁၢဝ် တၵ်းတေလႆႈၶိတ်ႉတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း တီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းၶႃႈလႆႈႁူပ်ႉထူပ်းၺႃး ဝႃႇသၼႃႇထိူၵ်ႈ ၵုသူဝ်ႇထိုင် ၸင်ႇလႆႈၵႂႃႇပုၵ်ႉၸေႃႇ တီႈတႄႉတႄႉၼႃႇ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တီႈၸေႇတၼႃႇၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် ၶတ်းၸႂ်ၵျိူဝ်းၸႃးလူင်းဢၢင်းပၼ် ၵျုၵ်ႉမုၼ်းပဝ်ႇၵႃႇထႃႇ ၵိၵ်ႈၵဵၼ်ပဵၼ်လႅမ်ႈ တဵၼ်းပဝ်ႇၵႃႇထႃႇ သွင်ႇၸႂ်ပၼ်ယဝ်ႉ မႃးၵိၵ်ႈဢဝ်ၵိၵ်ႈသႂ်ႇၶီႈၽိုင်ႈထႅင်ႈ။ ယဝ်ႉယႃႇၶႄႇၶျႃႉ ၵျုၵ်ႉမုၼ်းသွင်ႇၸႂ်ပၼ် ၼႂ်းဝၼ်းလီဝၼ်းထုၼ်း ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် လႆႈပုၵ်ႉၸေႃႇၶွင်တႄႉတႄႉမႃးတႆႈ။ မွင်ၵေႃႉလႆႈႁူပ်ႉထူပ်းတၢင်းယူႇလီ မွင်ၵေႃႉလႆႈႁူပ်ႉထူပ်းတၢင်းမၢၵ်ႈမီး မွင်ၵေႃႉလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ မွင်ၵေႃႉၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်းၽူႈယႂ်ႇၵူၼ်းလူင် တင်းလဵၵ်ႉတင်းယႂ်ႇ ပိူၼ်ႈမဵတ်ႉတႃႇဢီးလူ တင်းသူတင်းႁဝ်း လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ႁဵတ်းတေႃႇၵေႃႇမႃးၼႃႈၵၢၼ်ၼႆႉ ႁႄႈလူဝ်ႇ ပေႃးဢမ်ႇလႆႈယူႇလၢႆ ၵိၼ်လူင်ႁေပွၵ်ႈဢႃႈ။ ၼၼ်ႉလူး မၼ်းပဵၼ်ပုၼ်ႈၽွၼ်းလီလူး ႁဵတ်းႁႂ်ႈၵူၼ်းႁဝ်းမွင်ၵေႃႉၼႆႉ တူၺ်းလူး မႃးယူႇမိူင်းထႆး ဢမ်ႇတၼ်းလႆႈ 3 ပီၶႃႈ ၵႃးလႆႈၶီႇဢဝ်ပေႃးၸေးလေး မွင်ၵေႃႉဢမ်ႇတၼ်းလႆႈ 5 ပီ ၵႃးလႆႈလမ်းပေႃးၸေးလေး ၶမ်းလႆႈၵေႃႉႁႃၵျၢပ်ႈဢဝ် တင်းၽူဝ်တင်းမေး တူၺ်းဢဝ်ၶႃႈ ပိူၼ်ႈႁဵတ်းၵၢၼ်ၼင်ႇႁိုဝ် လွၵ်းလၢႆးလွၵ်းလဵၼ်း ၵၢၼ်ႁဵတ်းၵၢၼ်မၼ်းမီးတင်းၼမ်ၶႃႈ။ ၵူၺ်းၼႃႇ ၸိူဝ်းၸမ်ပွင်ႇၸႂ် တေဢဝ်တီႈလႂ်မႃးငိုၼ်း လႆႈပေႃးတၢၼ်ႇၼၼ်ႉ ၵႂႃႇငိတ်ႉပိူၼ်ႈၵူၺ်း ၵႂႃႇၶၢႆၼႃးမၼ်းၵူၺ်း ၵႂႃႇၶၢႆမၢၵ်ႇၶိူဝ်မၼ်းၵူၺ်းၼႃႇ။ မွင်ၵေႃႉပႂ်ႉၼႄပိူၼ်ႈၸႃႉ ၸိူဝ်းၼႆႉ ပိင်ႇၺႃႇၺၢၼ်ႇမၼ်း ပႆႇပွင်ႇၸႅင်ႈလႅင်းမႃး။ ၵူၺ်းၼႃႇ ၸိူဝ်းၸႃႉပိင်ႇၺႃႇၺၢၼ်ႇ ပွင်ႇၸႅင်ႈလႅင်းမႃး တူၺ်းဢဝ်ၶႃႈ။ ပိူၼ်ႈႁပ်ႉၵိၼ်ၸၢင်ႈ တၢၼ်ႇလီဢဝ်ၵၼ်ပဵၼ်ဝၼ်း ဝၼ်း 3 ၸွႆႉ 300 4 ၸွႆႉ 5 ၸွႆႉ ပိူၼ်ႈႁဵတ်းၼင်ႇၼၼ်ၶႃႈ။ ပိူၼ်ႈၵေႃႈဝႃႈ ဢႃးလူဝ်း ပေႃႈလဵင်ႉ ပေႃးပၼ်ႁဝ်းႁဵတ်းၼႆၼႃႇ ၼႆႉ ၵၢၼ်ပေႃႈလဵင်ႉတၢၼ်ႇလီယဝ်ႉ ဝၼ်းၼိုင်ႈၼႆႉ တၢၼ်ႇလီလႆႈပဵၼ်သၢမ်တူပ်း ပၼ်ႁဝ်းၶႃႈၼႆလႄႈ ႁဝ်းၶႃႈတေမဝ်ဢဝ်တင်းသဵင်ႈၶႃႈၼႆ။ တင်းၽူဝ်တင်းမေးၶႃႈ ပိူၼ်ႈႁွင်ႉဢဝ်ပီႈပီႈၼွင်ႉၼွင်ႉမႃးႁဵတ်း တႄႇမိူဝ်ႈ 6 မူင်းၵၢင်ၼႂ်ၸဝ်ႉပုၼ်ႉ ပေႃးဢမ်ႇပႆႇ 6 မူင်းၵၢင်ၶမ်ႈ ပိူၼ်ႈပႆႇမိူဝ်းၶႃႈ။ ဝၼ်းၼိုင်ႈ ပိူၼ်ႈတၢၼ်ႇလီလႆႈၵေႃႉ 5 ၸွႆႉၶႃႈ။ ပိူၼ်ႈႁဵတ်းၵႂႃႇႁဵတ်းမႃး ပိူၼ်ႈလႆႈၵေႃႉ 5000 ၶႃႈ။ ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းႁဵတ်းၵၢၼ် ပီႈၼွင်ႉတႆး ၸိူဝ်းၸႃႉမီးသႅင်ၽႆး ႁူပ်ႉထူပ်းၺႃးၼႃႈၵၢၼ်တီႈလီ ဢၼ်ၼႆႉၵေႃႈ မၼ်းယူႇတီႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ မွင်ၵေႃႉၵေႃႈ ယူႇၼႂ်းၸွၵ်း ယူႇၼႂ်းတီႈလပ်းသိင်ႇ ယၢပ်ႇၶႃႈ တႃႇတီႈတေလႆႈၺႃးၼင်ႇၼႆ။ ပေႃးၸိူင်ႉၼင်ႇၼၼ် ၵေႃႉတီႈလႆႈၵူဝ်းၵႆႇတႆႈတႃႇသေႇ ပွင်ႇၸႅင်ႈလႅင်းလီၶႃႈ။ မွင်ၵေႃႉၼႆႉ မိူၼ်ၸိူင်ႉၼင်ႇယူႇတၢင်းၵဵင်းမႆႇ တၢင်းလမ်းပၢင်း လမ်းပုၼ်း ယူႇတၢင်းၵဵင်းႁၢႆး ဢူဝ်ႈ ပိူၼ်ႈတေၵႂႃႇႁဵတ်းၵၢၼ်တၢင်းမိူင်းထႆးပွတ်းႁွင်ႇ ၸႄႈတၢင်းၸၢၼ်းဢိတ်းၼိုင်ႈၶႃႈ ၵႂႃႇတၢင်းမိူင်းပေႇဝႃႈ ၵႂႃႇတၢင်းဢုတရတိတ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈပုၵ်ႉၸေႃႇၵႂႃႇၵမ်း လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပၢႆပေႃးၸိူဝ်းၸႃႉလႆႈမၢႆတွင်း ၽယွင်းလပ်းၽွႆး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈၶိုင်ပွင်ပၼ်ယဝ်ႉၶႃႈ။ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵေႃႈၶိုင်ပွင်ပၼ်ယဝ်ႉ။ ယဝ်ႉၵေႃႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တႃႇတီႈတေပၢင်းၶိုၼ်ႈၶူဝ်းၵၢႆႇၵၼ် ၼႂ်းဝၼ်းလိူၼ် 7 မူၼ်းၶႃႈ တီႈဝဵင်းၵုမ်ၵၢမ် ၽႂ်ၶႃႈၼေႃႈ။ ၵႂႃႇပၢတ်ႈလႂ်မွင်ၵေႃႉၵေႃႈ ၵႂၢမ်းတၼ်းၶိုတ်းပိူၼ်ႈၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉတၢင်းႁၢင်လူင်ဢေႃႈ။ သၼ်ပူႇလူၺ်း ၼွင်ၵႅဝ်ႈၶႃႈ မႃးတီႈ မႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ၵႂႃႇပုၵ်ႉၸေႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ၵႂႃႇပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶဝ် ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ မႃးပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တီႈသႅင်ႇၵႃႇၽီႇ တီႈၵျွင်းၸွမ်တွင်း ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ ႁႂ်ႈၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ။ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈငဝ်းမၢၵ်ႇမူင်း တီႈသႅင်ႇတီႈပိူၼ်ႈမီးၶူဝ်းၵုၼ်ႇၼၼ်ႉၶႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ်ယဝ်ႉ။ တေယူႇႁိမ်းသုမ်ႉၽၵ်းတူဝၢၼ်ႈၼၼ်ႉၵမ်းလဵဝ်။ ပေႃးဢမ်ႇၺႃး တွင်ႈထၢမ်ပိူၼ်ႈႁိမ်းႁွမ်းၼၼ်ႉၶႃႈ။ သႅင်ႇလၢၼ်ႉသီႇတႃႇၽွၼ်း မႄႈတိမ်ႇ ယူႇသႅင်ႇလႂ်ၶႃႈ ပိူၼ်ႈတေၼႄပၼ်။ ပေႃးႁဝ်းလုၵ်ႉတၢင်းလွႆတဝ်ႈ လုၵ်ႉတၢင်းၵဵင်းမႆႇ တေၵႂႃႇၸွမ်တွင်း ႁဝ်းၵႂႃႇၼႂ်းသဵၼ်ႈတၢင်းလူင်ၵေႃႈ ၵႂႃႇၺႃးတၢင်းသၢမ်ၽႄၼၼ်ႉ ငွၵ်းၵႂႃႇၽၢႆႇၶႂႃ ဢဵၼ်းၼၼ်ႉ တီႈတေၵႂႃႇလွႆဢိၼ်းထၼူၼ်းၵေႃႈ ငွၵ်းၵႂႃႇတၢင်းလွႆဢိၼ်းထၼူၼ်းယဝ်ႉ တေၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင်ထႅင်ႈ ႁဝ်းၵေႃႈငွၵ်းၵႂႃႇၽၢႆႇသၢႆႉ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ်ယဝ်ႉ။ ၼၼ်ႉၼႃႇ သႅင်ႇလၢၼ်ႉသီႇတႃႇၽွၼ်း ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉ ႁိမ်းသုမ်ႉၽၵ်းတူဝၢၼ်ႈ တီႈၼၼ်ႈၵမ်းလဵဝ်ၶႃႈ။ ပီႈၼွင်ႉလွႆတဝ်ႈတၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူဝ်းမေႃႇ ပုၵ်ႉၸေႃႇၶူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇဢေႃႈ။ ၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ပုၵ်ႉၸေႃႇတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၼ်ၼႆႉၶႃႈ။ တၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းၶႃႈ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇၼႄႇ သိင်ႇထူင်ပႅၵ်ႉတိူၵ်ႈပႅၵ်ႉဝႃႈ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ၵူၼ်းၵျႃႇတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈသွမ်ႇထဝ်ႈ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃၼႃႈ ႁႃမႃးၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ဢၼ်ၼႆႉပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၶူဝ်းၵႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ပီႈၼွင်ႉၵွင်းမုင်မိူင်း မႃးၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တွႆႇသၢႆမၢႆၽူင်းႁႃ ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇၼေႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်မိူင်း မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၶူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼွၵ်ႈ ဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်းမႄႈတႅင်ဢေႃႈ ၸေးၸုင်ႇယဝ်ႉၶႃႈ ၵၼ်တေႃးတေႃးၶႃႈ တီႈမွင်ပွၵ်ႉ မွင်ၵေႃႉၵႂႃႇ ဢမ်ႇတၼ်းၶိုတ်းပိူၼ်ႈၼေႃႈ တပႄးတပၢၼ်း ၶုပ်ႉၵၢၼ်ဝၢၼ်းဝႆႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ။ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေတေႃႉဢဝ်ငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၽူဝ်မေးတေဢဝ်လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေးၵၼ် မိူဝ်ႈၽုၵ်ႈၶႃႈ ၼႂ်းၵႄႈၵၢင် 9 မူင်း တေႃႇပေႃးထိုင်ၵၢင်ဝၼ်းတဵင်ႈၼႆႉ ၶႅမ်ႉလီၼႃႇၶႃႈ။ ထိုင်တီႈသုတ်းၵေႃႈ ယႃႇပေႁႂ်ႈပူၼ်ႉဝၢႆးမွင်းၶႂၢႆး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ မိူၼ်ၼင်ႇပီႈၼွင်ႉၸႆးပရႃႇၵၢၼ် မိူင်းၽၢင် လႆႈၶီႇၵႃးမႂ်ႇ မိူၼ်ၼင်ႇပိူၼ်ႈၼေႃႈ ပေႃးၸေးလေး သိုဝ်ႉ ဢမ်ႇလႆႈၸိူဝ်းႁေပျႃးၶႃႈ ၼၼ်ႉၼေႃႈ။ ပီႈၼွင်ႉတႆးႁဝ်း ၵမ်ႈၼမ်ၼၼ်ႉ ပိူၼ်ႈဢမ်ႇၸိူဝ်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွမ်သိမ်းဝႆႉ ၵမ်းဢိတ်းၵမ်းဢိတ်း ငိုၼ်းဢဝ်ၶမ်း ၶမ်းဢဝ်မႃးယဵၼ်းပဵၼ်ၵႃး ၵႃးယဝ်ႉႁွမ်ၶမ်းထႅင်ႈ ၶမ်းယဝ်ႉယဵၼ်းပဵၼ်တီႈလိၼ် တီႈႁိူၼ်းတီႈယေးထႅင်ႈ ၸူမ်းၸွမ်းၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၵူႈပၢတ်ႈပၢတ်ႈ ပိူၼ်ႈၵႂႃႇပုၵ်ႉၸေႃႇၶွင်တႄႉတႄႉၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ပုၵ်ႉၸေႃႇလႆႈတီႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉၵေႃႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႉၸေႃႇတီႈၼၼ်ႈၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ တေၵႂႃႇပႆၶိုၼ်ႈၸေႇတီႇၵေႃးမူး လွႆသုတဵပ်ႈ ၼႂ်းၶမ်ႈၶိုၼ်းဝၼ်းၽိတ်ႈ ဝၼ်းၸၼေႇ ဝၼ်းသဝ် တီႈ 30 ၼၼ်ႉၵေႃႈ ယႃႇပေလိုမ်းၶႃႈၼေႃႈ။ ၽႃႇယၢင်ဝႃႈ ၸွင်ႇဝႃႈ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်ၶၢဝ်းႁိုဝ်ႉၶၢဝ်းၽူၼ်ၶႃႈ။ ပၢႆပေႃးၽူႈလူလွမ်လုမ်းလႃး ၼမ်ႉလိၼ်ႁိၼ်ၽႃ ၽၢႆႇမိူင်းထႆး ပိူၼ်ႈၵေႃႈၸႅင်ႈၶၢဝ်ႇမႃးယဝ်ႉဝႃႈ မၼ်းတေမီးၽူၼ်ၼႆလႄႈ ပေႃးၸိူင်ႉၼင်ႇၼၼ်ၵႂႃႇၵေႃႈ ႁၢင်ႈႁႅၼ်းၵႂႃႇၶႃႈၼႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ဢၼ်လႂ်တီႈမၼ်းတေႁဵတ်းႁႂ်ႈႁဝ်းတူၵ်းတၢင်းလူႉသုမ်းၵေႃႈ ယႃႇပေႁႂ်ႈလႆႈတူၵ်းတၢင်းလူႉသုမ်းၵၼ်။ ၵုသူဝ်ႇႁႂ်ႈပဵၼ်ၵုသူဝ်ႇၶႃႈ။ ႁဵတ်းဢီႈသင်လီ ႁဵတ်းဢီႈသင်လီ မိူဝ်ႈၽုၵ်ႈ ယွၼ်းတိုၵ်ႉၵႅပ်ႈၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ႁႄႇလူဝ်ႇၶႃႈ။ လႆႈယိၼ်းဢေႃႈၼေႃႈ။ ဢေႃႈၶႃႈ။ ဝႃႈ ဢၼ်မိူဝ်ႈၼႆႉ တႄႉလႆႈၼေႃႈ။ လႆႈလီၼႃႇလုၵ်ႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ဝဵင်းၸဝ်ႈမႄႈဢေႃႈ။ တီႈဝဵင်းၸဝ်ႈမႄႈ လမ်းပုၼ်းၼႆႉၼႄႇ။ ဢေႃႈၶႃႈ။ လႆႈယူႇလီမၢၵ်ႈမီးၼႃႇလုၵ်ႈ သူးတွင်းထိုင်ဢဝ်ၼႃႇ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁႂ်ႈလုၵ်ႈ။ ၶႂ်ႈယွၼ်းထၢမ်ပေႃႈဝႃႈ ပေႃးတေၽုၵ်ႇၶဝ်ႈၶႄႇၼႆ မိူဝ်ႈလႂ်လီ ဢမ်ႇႁူႉပေႃႈ။ ဝၼ်းသုၵ်းၸဝ်ႈ ဝၼ်းသုၵ်း တီႈ 29 လႆႈလီၼႃႇလုၵ်ႈ။ ဢေႃႈ ပေႃးပူၼ်ႉႁေ ဝၼ်းၼၼ်ႉၶႃႈလူးပေႃႈ။ ပေႃးပူၼ်ႉႁေ ဝၼ်းၼၼ်ႉၵေႃႈ ဝၼ်းသုၵ်းၸဝ်ႈ ဝၼ်းသုၵ်းတၢင်းၼႃႈဢေႃႈလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ ဝူင်ႈၼၼ်ႉ သိုပ်ႇၵႂႃႇတၢင်းၼႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈလုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် မႂ်ႇသုင်ၶႃႈပေႃႈ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸဝ်ႈပေႃႈၸရေးၶႃႈ။ ဝႃႈလႄႈလုၵ်ႈ။ ဢၼ်ၶႃႈၶႂ်ႈယွၼ်းထၢမ်မႃး ဢၼ်ၶႃႈတေသႂ်ႇသၢၼ်လမ်းယႂ်းၼႆႉ ဝၼ်းလႂ်တေလီ ဝၼ်းလႂ်တေၸႃႉၼႆၶႃႈ။ မႄႈလဵင်ႉတၢင်းလႂ်ၼႆႉ။ ဢၼ်ၼႆႉယူႇဝၢၼ်ႈႁူင်ႈ ႁူၺ်ႈၵၢၼ်းၶႃႈ။ လမ်းပုၼ်းၼႆႉၼႄႇ။ ဢေႃႈၶႃႈ တၢင်းလမ်းပုၼ်းၶႃႈ။ သႂ်ႇဝၼ်းသုၵ်းၸဝ်ႈ ဝၼ်းသုၵ်း တီႈ 29 ၼၼ်ႉၼႃႇ။ ဢေႃႈ ဝၼ်းထီႉ 29။ 13 ၶမ်ႈ ဢေႃႈ တီႈၵူႈၸဵင်ႇၼႃႈမိူင်းၼႃႇ။ ဢေႃႈ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတဵၼ်းတီႈလႂ်လႃႇ ပီႈၼွင်ႉတၢင်းဝၢၼ်ႈႁူင်ႈၼႃႇ။ တီႈသၼ်ထီးဝီးၶႃႈ တီႈၵၢၼ်ႇၼွင်လွၵ်ႇၼႆႉ။ ႁူႉၸၵ်းတီႈၼေႃႈ။ ဢေႃႈၶႃႈ တႂ်ႈၵူႈလိူၼ်ၶႃႈ။ မၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေး။ ဝႃႈႁႂ်ႈလုၵ်ႈ။ ၶႃႈႁဝ်း ၸၢႆးသႅင်မိူင်း ယူႇတၢင်းၵဵင်းလၢဝ်ၶႃႈ။ ဢၼ်ၼွင်ႉၸၢႆး ႁႂ်ႈႁဵတ်းပွႆးမင်ႇၵလႃႇ ၵူပ်ႉၵူႈၶႃႈ ပေႃႈ ဢၼ်ဝၼ်းလႂ်လီၶႃႈၼေႃႈ။ ပေႃးပဵၼ်လႆႈ ပႂ်ႉဢွၵ်ႇဝႃႇ လိူၼ် 12 လႄႈလုၵ်ႈ။ ဢေႃႈ ပႂ်ႉဢွၵ်ႇဝႃႇ လိူၼ် 12 ၼေႃႈ။ ပႂ်ႉဢွၵ်ႇဝႃႇ လိူၼ် 12 ပေႃးလိူၼ် 7 လိူၼ် 8 ၶိူဝ်းတႆးႁဝ်း ပိူၼ်ႈႁဵတ်းၼႂ်းဝႃႇၵေႃႈ ပိူၼ်ႈငိူင်ႉၼေႃႈ။ ဢေႃႈၶႃႈ ပေႃႈ။ မၼ်းၵိူတ်ႇဝၼ်းသင်လႃႇၼၼ်ႉ။ ၵိူတ်ႇဝၼ်းၽိတ်ႉၶႃႈ ပေႃႈ။ ဢၼ်ယဝ်ႉၵေႃႈ ၵူၼ်းလႄႈ ဢၼ်တေတႅင်ႇငၢၼ်းၵူပ်ႉၵူႈၼၼ်ႉၵေႃႈ သမ်ႉပဵၼ်ဝၼ်းဢင်းၵၢၼ်းၼႆၶႃႈဝႃႈ။ ၼၼ်ႉၼေႃႈ ၼၼ်ႉၼေႃႈ ပႂ်ႉၵွၼ်ႇၼႃႈ ႁႂ်ႈၶဝ်တူၺ်းဢၵျၢင်ႉၵၼ်ၵွၼ်ႇၼေႃႈ။ ဢေႃႈၶႃႈ ၶႃႈ ပေႃႈ။ လၢတ်ႈၵၼ်ၼင်ႇၼႆၼႃႈ လုၵ်ႈၼႃႈ။ ဢေႃႈၶႃႈ ပေႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈ။ မႂ်ႇသုင် ယိၼ်းလီလုၵ်ႈၶႃႈ။ တေႁၵ်ႉၼၢင်းၵေႃႈ ၼၢင်းမိူၼ် တီႈယိုၼ်းဢမ်ႇထိုင် ဢၼ်တေယိုၼ်း တိုၵ်ႉမီးတၢင်းမႆႈၸႂ်ယူႇ ၶၢၼ်ၸႂ်ၸၢႆးႁၵ်ႉမႅၼ်ႈသူ။ ဢေႃႈ သၢဝ်ၼွင်ႉလဝ်ႈၼူၺ် ဢမ်ႇထၢင်ႇတေလႆႈမႃးထူပ်းၺႃးသူ ယၢၵ်ႇၸႂ်ပီႈႁဝ်း မႆႈၸွမ်းၵပ်းသူၼၢင်း ၶၢၼ်ၸႂ်ပီႈၸၢႆးႁၵ်ႉမႅၼ်ႈသူ။ တေႁၵ်ႉၼၢင်းၵေႃႈ ၸၢႆးၵူဝ်သူၼၢင်းၽိတ်းၸႂ် ၼၢင်းမိူၼ်ၼင်ႇလၢဝ်လႅင်ယူႇသုင် ယိုၼ်ႈဢမ်ႇထိုင် တေၵိုတ်းတၢင်းမႆႈၸႂ်ယူႇ ၶၢၼ်ၸႂ်ၸၢႆးႁၵ်ႉမႅၼ်ႈသူ။ ဢေႃႈ သၢဝ်ၼွင်ႉလဝ်ႈၼူၺ် ဢမ်ႇထၢင်ႇတေလႆႈမႃးထူပ်းၺႃးသူ ယၢၵ်ႇၸႂ်ပီႈႁဝ်း မႆႈၸွမ်းၵပ်းသူၼၢင်း ၶၢၼ်ၸႂ်ပီႈၸၢႆးႁၵ်ႉမႅၼ်ႈသူ။ ဢေႃႈ သၢဝ်ၼွင်ႉလဝ်ႈၼူၺ် ဢမ်ႇထၢင်ႇတေလႆႈမႃးထူပ်းၺႃးသူ ယၢၵ်ႇၸႂ်ပီႈႁဝ်း မႆႈၸွမ်းၵပ်းသူၼၢင်း ၶၢၼ်ၸႂ်ပီႈၸၢႆးႁၵ်ႉမႅၼ်ႈသူ။ ဢမ်ႇထၢင်ႇတေလႆႈထူပ်းၺႃးသူၶႃႈ။ မၼ်းပဵၼ်ၼင်ႇၼႆ ၵိုင်ႉၵၢင်ႉလႆႈႁူပ်ႉၺႃးၵၼ် ၵုသူဝ်ႇၸၢတ်ႈဢွၼ်ႇလႄႈပၢၼ်ဢွၼ်ၶႃႈ။ ပေႃးလႆႈႁဵတ်းဢၢင်ႈသၢင်ႈပွင်မႃး သူးတွင်းထိုင် ႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉမႃးၺႃးၵၼ် ၼႂ်းၵႄႈၵၢင်ပၢင်ပွႆးၼႆႉ ၸႃႉၸိူဝ်းၼႆႉၶႃႈ။ မွင်းၵေႃႉၵုသူဝ်ႇၵဝ်ႇမၼ်းဢေႇၼႆလႄႈ မႃးတႄႇၼႃႈႁိူၼ်းယူႇၸွမ်းၵၼ် ၸူဝ်ႈၵႅပ်ႉၸူဝ်ႈၵမ်း ၵုသူဝ်ႇပၢၼ်ဢွၼ်သဵင်ႈ ၵေႃႈလႆႈတႅၵ်ႇယၢႆႈ ယုင်ႈယၢႆႈ ပဵၼ်ႁၢင်ႈပဵၼ်မၢႆၵႂႃႇပႅတ်ႈ။ မွင်းၵေႃႉပိူၼ်ႈႁဵတ်းဢၢင်ႈသၢင်ႈပွင်ၵၼ်မႃးၼမ်မဝ်ႇၵႃႈ ၸၢတ်ႈၼႆႉၺႃးၵၼ်ယဝ်ႉ ပိူၼ်ႈၵေႃႈတွႆႇဢဝ်ၶႅၼ်ၵၼ် ႁဵတ်းၵၢၼ်လီၵွင်မူးၵုသူဝ်ႇထႅင်ႈ ႁူမ်ႈႁိူတ်ႈႁၢင်ႈႁႅင်း ထပ်းထႅင်ႈပၼ်ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းဢၢင်ႈသၢင်ႈပွင် ႁဵတ်းႁႂ်ႈၵၢမ်ႇၸႃႇတႃႇဝႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၸွမ်းၵၼ် ပဵၼ်ၽူဝ်မေးတီႈလီတေႃႇၵၼ် လုၵ်ႈလၢင်းတီႈလီ ပဵၼ်ပေႃႈမႄႈတီႈလီတေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်းၵၼ် ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇၶႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇ ၽူႈယႂ်ႇၵူၼ်းလူင်ၼေႃႈ တီႈၸွႆႈၵၼ်ၶိုင်ပွင် ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဝႃႈ ၸႃႉၸိူဝ်းၼႆႉ ပၢင်ၵမ်ႉၵေႃႇ မိူင်းတေႃႉမိူင်းထႃးလူး ၵဵဝ်ႇၸႃႉပိူၼ်ႈ ၸၢပ်ႈတၢင်းမိုတ်ႈၵိုဝ်းတေႃႇၵၼ်ၶႃႈ။ ပိူၼ်ႈဢဝ်ၶွင်ၵႃႉၶွင်ၶၢႆ ၶူဝ်းၵုၼ်ႇမႃးလဵပ်ႈၸၢမ်းတူၺ်းဝႃႈ မႃးၵႃႉမႃးၶၢႆ ၸၢပ်ႈတူၺ်းတေႃႇၵၼ် ၼင်ႇႁိုဝ်တေဢမ်ႇလႆႈၸႂ်လမ်ၸႂ်ၵမ်ႇႁင်းတေႃႇၵၼ် ၼင်ႇႁိုဝ်တေဢမ်ႇလႆႈဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းမႃးငႃၵၼ် ၵဝ်တႃႉသႂ်ႇမႂ်း မႂ်းတႃႉသႂ်ႇၵဝ်ထႅင်ႈၼႆလူး။ ပိူၼ်ႈဢဝ်တၢင်းမၢၵ်ႈမီး တၢင်းၵႃႉတၢင်းၶၢႆ မႃးၸၢပ်ႈမိုတ်ႈၵိုဝ်းၵၼ် ပၼ်ႁႅင်းၸႂ်ၶႃႈ ၶိုင်ပွင်ၶႃႈ ပေႃးတေၶတ်းၸႂ်ၽုၺ်ႇႁႂ်ႈမၼ်းၵႂႃႇမႃးႁႃၵၼ်လႆႈ ဢလူဝ်ႇလူဝ်ႇလူဝ်ႇ မိူၼ်မိူဝ်ႈပူၼ်ႉမႃးၵေႃႈ သမ်ႉၶႅၼ်းလီၼေႃႈ။ ပၼ်ႁႅင်းၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇယႂ်ႇယႂ်ႇၼမ်ၼမ်ၶႃႈ ႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၵႂႃႇမႃးႁႃၵၼ်လႆႈ ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼေႃႈ။ ၵေႃႉၶႂ်ႈဢွၵ်ႇၵေႃႈလႆႈဢွၵ်ႇ ၵေႃႉၶႂ်ႈၶဝ်ႈၵေႃႈႁႂ်ႈလႆႈၶဝ်ႈ မၼ်းတေပဵၼ်ပုၼ်ႈၽွၼ်းလီၼေႃႈ။ မဵတ်ႉတႃႇယူႇလူၺ်ႈၵၼ် ၵူၼ်းလႄႈၵူၼ်းၼင်ႇၵၼ်ၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉဢေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မႃးတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉမိူဝ်ႈၼႆႉ ဢမ်ႇတၼ်းၶိုတ်း မိူဝ်ႈၽုၵ်ႈၵေႃႈလဵင်ႉလႆႈၶႃႈ။ ဝၼ်းထီႉ 29 လႄႈ 30 လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈ။ ၶၢႆႉတီႈယူႇတီႈၵိၼ် ၼႂ်းလိူၼ် 7 မႂ်ႇၵေႃႈ ၶၢႆႉလႆႈ ၸၼေႇ ဝၼ်းသဝ် ထီႉ 30 ဝၼ်းၽိတ်ႈ ဢေႃႈ ၶႃႈတေတိတ်းၼႃႈၵၢၼ်ၵႃႉၶၢႆဢွၼ်ႊလၢႆႊၼႆႉ ဝၼ်းလႂ်လီၶႃႈပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းပုတ်ႉဢေႃႈ။ တေႃႇတေႃႇႁူႉဝၼ်းပုတ်ႉၼႆၼေႃႈ။ ဢေႃႈၶႃႈ။ ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈ 34 ဢေႃႈ။ 34 ၼႆၼေႃႈ။ ဢေႃႈၶႃႈ။ ဢဝ်ဝၼ်းသွၵ်ႈၵျႃႇၼႃႇ ဝၼ်းသုၵ်းထီႉ 29 ၼႆႉၼႃႇ 13 ၶမ်ႈ ပေႉၵူႈၸိုင်ႈၼႃႈမိူင်းၼႃႇ။ ဢေႃႈ ဢေႃႈ ဝၼ်းထီႉ 29 ၶႃႈၼေႃႈ။ ဝၼ်းထီႉ 29 ဝၼ်းသွၵ်ႈၵျႃႇ ဝၼ်းသုၵ်းထီႉ 29 ဢွၼ်တၢင်းၵၢင်ဝၼ်းတဵင်ႈၼႃႇ။ ဢေႃႈ ဢေႃႈ။ ယူႇတၢင်းလႂ်လႃႇ လုၵ်ႈလဵဝ်။ ၶႃႈယူႇတၢင်းလွႆသၵဵတ်းၼႆႉဢေႃႈပေႃႈ။ ဝႃႈႁိုဝ်ထႅင်ႈလုၵ်ႈ။ ၶႃႈထွမ်ႇတၢင်းပေႃႈတၢင်းၽဵတ်ႉမၼ်း ပေႃးဢမ်ႇလူင်းလၢႆးဢဝ်ႁႃႉ မိူဝ်ႈလဵဝ်ၼႆႉ မီး လႆႈထွမ်ႇ။ ၶႃႈထွမ်ႇတီႈတႆးထႆး တႆးထႆး 198 လုၵ်ႈ တႆး။ တေလႆႈၶဝ်ႈတၢင်းလႂ်ၶႃႈ တၢင်းယူႇထုပ်ႉၶႃႈႁႃႉ။ တၢင်းၾဵတ်ႉပုၵ်ႉၼၼ်ႉၼႃႇလုၵ်ႈ တီႈဝႃႈတႆးထႆး 198 ၼႃႇ။ ဢေႃႈ ဢၼ်တီႈဢၼ်ၵဝ်ႇၼၼ်ႉ လူင်းဢဝ်ၶႃႈၼေႃႈ။ ဢိူဝ်ႈ တီႈဢၼ်ၵဝ်ႇၼၼ်ႉ ၶွမ်ႇပိဝ်ႇတႃႇပႆႇယဝ်ႉလုၵ်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ပႂ်ႉထွမ်ႇၵူႈဝၼ်းၵေႃႈ မၼ်းၵေႃႈလူင်း။ ဢိူဝ်ႈ သျႄးပၼ်တီႈတႆးထႆး 198 ဢႃႈ ၼဵၵ်းတိတ်းတၢမ်းဢဝ်လုၵ်ႈ ပေႃးဝႃႈမၼ်း ဢၼ်ၼႆႉ လုၵ်ႈဢွၼ်ႇဝႃႈ တႆးၵေႃႉတဵမ်ဢဝ်ၼႆၼေႃႈ။ ဢေႃႈ ဢေႃႈ ဢေႃႈ။ ဢိူဝ်ႈ ၵႂႃႇပုၵ်းၸွတ်ႇတဵၼ်းတီႈလႂ်လႃႇ လွႆသၵဵတ်း။ ဝဵင်းၵုမ်ၵၢမ်ဢေႃႈ။ ႁူႉတီႈၼေႃႈ။ ႁူႉတီႈဢေႃႈၶႃႈ။ ပုၵ်းၸေႃႇမႃးလႆႈ 3 ပီ ၸမ် 4 ပီဢေႃႈၶႃႈၼႃႇ။ ဢိူဝ်ႈ လႆႈ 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 ယူႇလီႁဵတ်းတေႃႇၵေႃႈ မၼ်းၶိုၼ်ႈယႂ်ႇတူဝ်းတွၼ်းၼႃႇလုၵ်ႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ယိၼ်းလီလူး။ ၵႂႃႇၸႅဝ်ႈတီႈလႂ် ယႃႇပေလိုမ်းလွင်ႈၼႃႈ ၵွပ်ႈၶၢဝ်းတီႈၽၢတ်ႇ ၶိုၼ်ႈၸၢႆးႁဝ်းမိူဝ်းၵႂႃႇ ဢွၼ်ၸဝ်ႈၶီႈၸႂ် ဢဝ်လႄႈၸွမ်းၼမ်ႉတႃ ၵူႈမိူဝ်ႈႁၼ်ၵေႃႈ မႂ်းလိုမ်းၼွင်ႉၵႂႃႇ ယူႇတီႈလႂ်ၵေႃႈ ယႃႇပေလိုမ်းလွင်ႈၼႃႈ ၵူႈၵႂၢမ်းၼွင်ႉ ဝၢၼ်ႇၸၢႆးႁဝ်းလၢတ်ႈၵႂႃႇ တႃႇတေႁၼ်ၵၼ် ၸွင်ႇတေမီးယူႇႁႃႉ ၵွပ်ႈႁဝ်းဢမ်ႇတွၼ်ႈယၢမ်ႈၽၢတ်ႇၵၼ်မႃး ယႃႇလိုမ်း တင်ႈတႄႇယိင်းသၢဝ်ဢွၼ်ႇ ၵေႃႉၼုင်ႈၼႃႈ ယႃႇပေဢဝ်ၸႂ်သၢဝ်ၼွင်ႉမဝ်းယွင်ႈၼႃႈ ၵူႈၵႂၢမ်းၼွင်ႉၼႃႈ ႁႂ်ႈယင်းပီႈဝႆႉ ၵႂႃႇၸႅဝ်ႈတီႈလႂ် ယႃႇပေလိုမ်းလွင်ႈၼႃႈ ၵွပ်ႈၶၢဝ်းတီႈၽၢတ်ႇ ၶိုၼ်ႈၸၢႆးႁဝ်းမိူဝ်းၵႂႃႇ ဢွၼ်ၸဝ်ႈၶီႈၸႂ် ဢဝ်လႄႈၸွမ်းၼမ်ႉတႃ ၵူႈမိူဝ်ႈႁၼ်ၵေႃႈ မႂ်းလိုမ်းၼွင်ႉၵႂႃႇ ယူႇတီႈလႂ်ၵေႃႈ ယႃႇပေလိုမ်းလွင်ႈၼႃႈ ၵႂၢမ်းလွင်ႈဝၢၼ်ၸၢႆးႁဝ်းလၢတ်ႈၵႂႃႇ တႃႇတေႁၼ်ၵၼ် ၸွင်ႇတေမီးယူႇႁႃႉ ၵွပ်ႈႁဝ်းဢမ်ႇတွၼ်ႈယၢမ်ႈၽၢတ်ႇၵၼ်မႃး တင်ႈတႄႇယိင်းသၢဝ်ဢွၼ်ႇ ၵေႃႉၼုင်ႈၼႃႈ ယႃႇပေဢဝ်ၸႂ်သၢဝ်ၼွင်ႉမဝ်းယွင်ႈၼႃႈ ၵႂၢမ်းလွင်ႈၼႃႈ ၸႂ်ယင်းပီႈဝႆႉ ၵႂၢမ်းလွင်ႈၼႃႈ ၸႂ်ယင်းပီႈဝႆႉ ၵႂၢမ်းလွင်ႈၼႃႈ ယႃႇပေလိုမ်းၼွင်ႉၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၽၢတ်ႇယၢၼ်ၵၼ်သေတႃႉၼႆၵေႃႈ ၽၢၵ်ႇတွၼ်ႈပၼ်ၶတိသဵတ်ႈၸႃႇၵၼ်ဝႆႉလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ပီႈၸေးဢယေးယႂ်ႇပၢႆးမွၼ်း ၸိူဝ်ႉၶိူဝ်းတႆးၶႃႈ။ ပီႈၼွင်ႉမႄႈသူၺ် လႆႈဝႃႈဝီႈလွႆၸၢင်ႉၶႃႈ ပုၵ်ႉၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ ဝၢၼ်ႈပဵၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။